မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး တႆးယုတ်ႉၼႅတ်ႉဝိူၵ်ႉ ဢွၼ်ႁူဝ်ၵူၼ်းၼုမ်ႇလၢႆလၢႆဝဵင်း ပႆၶိုၼ်ႈလွႆသွင်ထဝ်ႈ ၸႄႈဝဵင်းမိူင်းသူႈ ၸိုင်ႈတႆးပွတ်းၸၢၼ်း ပၵ်းတုင်းၸိူဝ်ႉၸၢတ်ႈၼႆၶႃႈဢေႃႈ။ ယိူင်းဢၢၼ်းတႄႉၵေႃႈ ႁဝ်းၶႂ်ႈဝႃႈ ႁဝ်းပဵၼ်ၵူၼ်းတႆးၵေႃႈ ၶၼၢတ်ႇၼေႃႈ လႆႈမီးဢီႇသၢၼ် လႆႈမီးဢီႇသၢၼ် မၼ်းလႆႈသဵင်ႈၼႆႉၵေႃႈ မၼ်းပဵၼ်တီႈၵိုၵ်းပိုၼ်း တွၼ်ႈတႃႇမိူင်းတႆးႁဝ်းၼၼ်ႉ ၶၼၢတ်ႇၼေႃႈ။ မၼ်းပဵၼ်မေႃႇႁႄႉ မၼ်းပဵၼ်တီႈဢၼ်မီး ၶူဝ်းသၽႃႇဝ ဝႃႈမၼ်းတေမီးၼမ်ႉတွၼ်းၼႆႉ ႁဝ်းၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ ႁဝ်းပဵၼ်တႆးၼႃႇၶႃႈၼေႃႈ၊ ႁဝ်းပဵၼ်တႆးၼႆသေလႄႈ တႆးႁဝ်းၼႆႉ ၼိုင်ႈၵေႃႉမီးၼိုင်ႈတီႈၼိုင်ႈတၢင်း၊ ဝႃႈႁဝ်းႁဵတ်းၼႆသေ ၵူၼ်းၼုမ်ႇႁဝ်း ႁဝ်းမႃးႁၼ်ၵၼ် ၼိုင်ႈၵေႃႉၼိုင်ႈတီႈၼိုင်ႈတီႈ ႁဝ်းမႃးမိတ်ႈတိုၵ်းၵၼ်၊ ပေႃးဝႃႈသေ ႁဝ်းမိတ်ႈတိုၵ်းၵၼ်ယဝ်ႉ ႁဝ်းတေလႆႈမီးလွင်ႈၵွမ်ႉသၢၼ်ၵၼ်။ မၼ်းတေ တူင်ႇဝူင်းႁဝ်းၼႆႉ မၼ်းတေၼမ်မႃးၼၼ်ႉၶႃႈၼႃႇၼေႃႈ၊ တူင်ႇဝူင်းၵူၼ်းၼုမ်ႇႁဝ်းၼႆႉ။ ယဝ်ႉၵေႃႈ ၵႃႈၼႆႉၶႃႈ ႁဝ်းလႆႈႁူႉမႃးႁူႉဝႃႈ တီႈမိူင်းတႆးႁဝ်းၼႆႉ သဵင်ၼႆႉ ၵႃႈၼႆႉ မၼ်းဢွၵ်ႇသဵင်မၼ်းၼႃႇၼႃႇ။ ၵေႃႈယဝ်ႉၵေႃႈ ဢၼ်လႆႈၸမ်ပူၺ်လူၺ်ႈ ၶူဝ်းၶွင်ၼႆႉ မၼ်းဢမ်ႇၸႂ်ႈၵူၼ်းၶိူဝ်းႁဝ်းၵမ်ႈပႃႈၼမ်ၵႃႈ၊ မၼ်းပဵၼ်ၵူၼ်းၶိူဝ်းတၢင်ႇၶိူဝ်း။ ၵေႃႈယဝ်ႉၵေႃႈ ဢၼ်ပဵၼ်တႆးႁဝ်း တႆးဢၼ်ယူႇသဝ်းပိုၼ်ႉတီႈၼႆႉႁမ်ႉ ဢမ်ႇလႆႈၵိၼ်သင်ၵူၺ်းၵႃႈ ဢမ်ႇလႆႈႁဵတ်းၵိၼ်ၵၢၼ်ၵိၼ်ၼႃး၊ ၵေႃႈယဝ်ႉၵေႃႈ ဢမ်ႇလႆႈၵႂႃႇၼွၵ်ႈမိူင်း ဢမ်ႇလႆႈၵႂႃႇႁဵတ်းသထၢၼ်ပိူၼ်ႈၶႃႈ။ ဝၼ်းထီႉ 14 လိူၼ်ၾႅပ်ႇဝႃႇရီႇ ၵူၼ်းၼုမ်ႇတႆးလၢႆလၢႆၸႄႈဝဵင်း ၵႂႃႇႁူပ်ႉၵၼ်တီႈဝၢၼ်ႈၼမ်ႉတွင် တိၼ်လွႆသွင်ထဝ်ႈ ၸႄႈဝဵင်းမိူင်းသူႈ ၸိုင်ႈတႆးပွတ်းၸၢၼ်း။ ဝၼ်းထီႉ 15 ၵၢင်ၼႂ် 6 မူင်းပၢႆ ဝႆႈသႃတၵ်ႉၼၢႆႇ ၸဝ်ႈဝၢၼ်ႈၸဝ်ႈမိူင်းသေ တႄႇၶိုၼ်ႈလွႆ။ ၵူၼ်းၶိုၼ်ႈလွႆတင်းသဵင်ႈ မီးႁိမ်း 700။ ၵၢင်ဝၼ်းတဵင်ႈႁွတ်ႈၽႅဝ်ၸိၵ်းလွႆ။ ဝၢႆးၼၼ်ႉ ပၵ်းတုင်းၸိူဝ်ႉၸၢတ်ႈ ဢုပ်ႇၶႆႈၼႄလွင်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး ၾႅပ်ႇဝႃႇရီႇ ဝၼ်းထီႉ 7 လဵပ်ႈႁဵၼ်းလွင်ႈသၽႃႇဝသိင်ႇဝႅတ်ႉလွမ်ႉ လႄႈ လွင်ႈလၢၵ်ႇလၢႆးလွႆသွင်ထဝ်ႈ။ ဝၢႆးၵိၼ်ၶဝ်ႈႁူမ်ႈမူႇၵၼ်ယဝ်ႉ လူင်းလွႆမႃးၶိုၼ်း။ လွႆသွင်ထဝ်ႈၼႆႉ မီးၽၢႆႇဢွၵ်ႇဝဵင်းမိူင်းသူႈသေ ယၢၼ်ၵႆတၢင်းမိူင်းသူႈ မွၵ်ႈ 15 လၵ်း၊ မီးၸၢဝ်းၶိူဝ်းတင်းၼမ် ယူႇသဝ်းၵိၼ်သၢင်ႈ။ ယိူင်းဢၢၼ်းဢၼ်လႆႈၶိုၼ်ႈလွႆတႄႉ ႁႂ်ႈမေႃလဵပ်ႈႁဵၼ်းႁၵ်ႉသႃသၽႃႇဝသိင်ႇဝႅတ်ႉလွမ်ႉ၊ ႁႂ်ႈမေႃဢွမ်ႇလွမ်ႉၽွမ်ႉႁူမ်ႈသၢၼ်မိုဝ်းႁဵတ်းၵၢၼ်ၵႂႃႇ၊ ႁႂ်ႈမေႃၵႅတ်ႇၶႄၶူဝ်းႁႄႈၶူဝ်းတိုၼ်း ၶူဝ်းၶွင်ၼိူဝ်လိၼ်တႂ်ႈလိၼ် ဢၼ်ဢွၵ်ႇၼႂ်းမိူင်းတႆး၊ ႁႂ်ႈၵူၼ်းၼုမ်ႇၶဝ်လႆႈမိုတ်ႈၵိုဝ်းၸမ်ၸႂ်ၵၼ်၊ ႁႂ်ႈမေႃၵႅတ်ႇၶႄၽေးယႃႈမဝ်းၵမ်ၸဵမ်ၸိူဝ်းၼႆႉ။ ဝၼ်းထီႉ 16 ၵၢင်ၼႂ်သမ်ႉ မီးပၢင်တၢၼ်ႈၶႆႈလိၵ်ႈလၢႆးပၢႆးႁၼ် တီႈဝတ်ႉသၢႆလႅင်းထမ်း ဝဵင်းမိူင်းသူႈ၊ မေႃတႅမ်ႈလိၵ်ႈႁိူၼ်းၵႃယၢင်း လႅင်းႁိင်ႇႁွႆႈလႄႈ ၸရေးၵေႃႇမိူင်း၊ ဢုပ်ႇလၢတ်ႈလွင်ႈပိုၼ်းလွႆသွင်ထဝ်ႈလႄႈ လွင်ႈလိၵ်ႈလၢႆး ၵၢၼ်မိူင်း ၵၢၼ်ပၢႆးမၢၵ်ႈမီး တူင်ႇဝူင်းၵူၼ်း သိင်ႇဝႅတ်ႉလွမ်ႉလႄႈ လွင်ႈၵူၼ်းၼုမ်ႇၸဵမ်ၸိူဝ်းၼႆႉ။ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး တႆးယုတ်ႉၼႅတ်ႉဝိူၵ်ႉၼႆႉ ဢွၼ်ႁူဝ်ၵူၼ်းၼုမ်ႇသေ ပႆၶိုၼ်ႈလွႆမႃး တင်ႈတႄႇပီ 2014။ ပွၵ်ႈထီႉၼိုင်ႈ ပႆၶိုၼ်ႈလွႆလဵင်း လွႆဢၼ်သုင်သုတ်းၼႂ်းၸိုင်ႈတႆး၊ ပွၵ်ႈထီႉသွင် ပႆၶိုၼ်ႈလွႆၶိူဝ်း၊ ပွၵ်ႈထီႉသၢမ် ပႆၶိုၼ်ႈလွႆသၢမ်သိပ်း၊ ပွၵ်ႈထီႉသီႇ ပႆၶိုၼ်ႈလွႆၸၢင်ႉမိူင်းၵိုင်၊ ပွၵ်ႈထီႉႁႃႈ ပႆၶိုၼ်ႈလွႆတႄးမိူင်း၊ ပွၵ်ႈထီႉႁူၵ်းသမ်ႉ ပႆၶိုၼ်ႈလွႆဝိလႃႇသ ၸႄႈမိူင်းၶၢင်ၼႆၶႃႈဢေႃႈ။ မႂ်ႇသုင်ၶႃႈ။